ၵူၼ်းမိူင်းဢမ်ႇၽွမ်ႉ သိုၵ်းယိုတ်းဢႃႇၼႃႇၸိုင်ႈမိူင်းသေ တိုၼ်ႇသၼ်ႇ လႄႈ ၵၢင်ၸႂ်သၼ်ႇၶတ်း တင်းမိူင်းပတ်းပိုၼ်ႉ ဝၢၼ်ႈမိူင်းဢမ်ႇၼိမ်သဝ်း ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလီလီ။ တုမ်ႉတိူဝ်ႉထိုင်ၵၢၼ်ၵေႃႇသၢင်ႈႁူင်းႁဵၼ်းပရႁိတ ၵုင်းယွင်ႇ ဝဵင်းပၢင်လူင်။ လွင်ႈၵၢၼ်တႄႇမၢင်မၢင်ၼႆႉၵေႃႈ ပဵၼ်လွင်ႈငိုၼ်းၼၼ်ႉ ၼိုင်ႈၼႆႉလွင်ႈငိုၼ်း သွင်ၼႆႉ မိူဝ်ႈႁဝ်းမႃးတႄႇၼၼ်ႉ သမ်ႉပဵၼ်ၽွင်းယေႃးၵႃႇ ၶူဝ်ႇဝိတ်ႉ သွင်ပဵၼ်ၶၢဝ်းပၢႆးမၢၵ်ႈမီးတူၵ်း မိူင်းမၢၼ်ႈ မၼ်းၵေႃႈလၢႆလၢႆမဵဝ်းၼႃႇ မၼ်းမႃးတိူဝ်ႉၵၼ်လၢႆလၢႆမဵဝ်း လႄႈ ပေႃးလုၵ်ႉတီႈပဵၼ်ၺႃးလွင်ႈၶဵင်ႇတႃႇၸိူဝ်းၼႆႉ မၼ်းဢဝ်ယၢပ်ႇၵႂႃႇၵူႈမဵဝ်းပဵၼ်ၼႃႇ တဵမ်လွင်ႈၵႃႇတႃႇပႆတၢင်း လွင်ႈယေႃးၵႃႇ လွင်ႈပၢႆးမၢၵ်ႈမီးၸိူဝ်းၼႆႉ တႃႇပိူၼ်ႈတေမႃးၸွႆႈႁဝ်းၵေႃႈ မၼ်းၵေႃႈယၢပ်ႇဢႃႈၼႃႇ ၽွင်းၼႆႉ မၼ်းၶွင်ပၢႆးမၢၵ်ႈမီးမၼ်းပဵၼ် ပၢႆးမၢၵ်ႈမီးမၼ်းပဵၼ် ဢၼ်ၼႆႉၵေႃႈပဵၼ်လွင်ႈၶဵင်ႇတႃႇ ပေႃးယဝ်ႉၵေႃႈ ဢဝ်ဝႃႈလွင်ႈၵိၼ်လွင်ႈယႅမ်ႉၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇၼေႃႈ ၵူၺ်းၼႃႇ ဝႃႈလွင်ႈၵိၼ်လွင်ႈယႅမ်ႉၼႆႉ ဢူဝ်ႈ မီးၶဝ်ႈသၢၼ်ၵေႃႈပေႃး လွင်ႈၵိၼ်လွင်ႈယႅမ်ႉ ပေႃးမီးၶဝ်ႈသၢၼ်ၼႆႉ မီးၽိုၼ်းၼႆႉၵေႃႈပေႃး ဢဝ်ဝႃႈဢၼ်ယၢပ်ႇၼႆႉ လွင်ႈ ဢဝ်လွင်ႈငိုၼ်းတွင်းၼၼ်ႉၼေႃႈ လွင်ႈငိုၼ်းတွင်းႁဝ်းၼေႃႈ တေၵေႃႇသၢင်ႈဝႃႈယၢင်ႇၼႆ မၼ်းတေလႆႈၸႂ်ႉငိုၼ်းမူတ်းဢႃႈ။ ႁူင်းႁဵၼ်းပရႁိတ ၵုင်းယွင်ႇၼႆႉ ယိူင်းဢၢၼ်းတႃႇပိုတ်ႇသွၼ်လိၵ်ႈ လၢႆးပၢႆးပိင်ႇၺႃႇ တႃႇၵူၼ်းၼုမ်ႇ ၸိူဝ်းတေၶဝ်ႈတွပ်ႇလိၵ်ႈ ၸၼ်ႉၸွမ်ၼွၵ်ႈမိူင်း။ တီႈႁူင်းႁဵၼ်းၼႆႉ တေႁပ်ႉသွၼ်လိၵ်ႈလၢႆးပၼ် သင်ႇၶႃႇၼုမ်ႇလႄႈ လုၵ်ႈႁဵၼ်း ၸိူဝ်းဢၼ်ၶႂ်ႈၶိုၼ်ႈႁဵၼ်းၸၼ်ႉၸွမ်တီႈၼွၵ်ႈမိူင်း။ ယိူင်းဢၢၼ်းလူင်ၼႆႉၵေႃႈ ပိူင်လူင်ၶႂ်ႈပဵၼ်ပၢႆးပိင်ႇၺႃႇၼေႃႈ ပၢႆးပိင်ႇၺႃႇတႃႇတႆးႁဝ်းဢေႃႈ။ ပိူင်လူင်ၵေႃႈ ၸႂ်ႉႁဝ်းၸႂ်ႉလွၵ်းလၢႆးသႃႇသၼႃႇ ပႆၸွမ်းသဵၼ်ႈတၢင်းသႃႇသၼႃႇၵေႃႈ ပူၵ်းပွင်ပၢႆးပိင်ႇၺႃႇ။ ဢဝ်ဢၼ်ႁဝ်းႁဵတ်းၼႆႉ ၶႂ်ႈဝႃႈ တႃႇသင်ႇၶႃႇၼုမ်ႇၼၼ်ႉၼႃႇ တႃႇသင်ႇၶႃႇၼုမ်ႇၶဝ် ပဵၼ်ပိုၼ်ႉထၢၼ်တၢင်းႁူႉၶဝ် တႃႇတေသိုပ်ႇၵၢၼ်ႁဵၼ်းၵႂႃႇတၢင်းၼႃႈထႅင်ႈ။ ဢဝ်ဝႃႈ ႁဝ်းတေၸႂ်ႉဝႃႈ တႃႇၵူၼ်းၼုမ်ႇၼႃႇ တႃႇၵူၼ်းၼုမ်ႇ မၼ်းၸင်ႇဝႃႈ ႁၢင်ႈႁႅၼ်းတေၶႂ်ႈၶိုၼ်ႈၸၼ်ႉၸွမ် တေၶႂ်ႈၶိုၼ်ႈၵႂႃႇၼွၵ်ႈမိူင်းဢႃႈၼႆႉၵေႃႈ ဢဝ်မႃးပူပၼ်ပိုၼ်ႉထၢၼ် တၢင်းႁူႉၼွၵ်ႈမိူင်းဢေႃႈ လွင်ႈဢင်းၵိတ်ႉၼၼ်ႉၼႃႇၼေႃႈ ဢင်းၵိတ်ႉဢႅမ်ႇလၢႆး ၸင်ႇဝႃႈတေလႆႈႁႅၼ်း ႁၢင်ႈႁႅၼ်းတူဝ် ၸင်ႇတေလႆႈၵႂႃႇၶိုၼ်ႈၸၼ်ႉၸွမ်ၼွၵ်ႈမိူင်း မိူဝ်ႈလဵဝ်သင်ႇၶႃႇၵေႃႈ မၼ်းၵႂႃႇၼွၵ်ႈမိူင်းၼမ်ၼၼ်ႉ ဢၼ်ၼႆႉၵေႃႈလႆႈပဵၼ် ၶႂ်ႈပဵၼ်တီႈဢၼ်ႁၢင်ႈႁႅၼ်း ပိုၼ်ႉႁူႉပၼ်ၶဝ် ဢၼ်ၼၼ်ႉ ပေႃးယဝ်ႉၵေႃႈ တေပူၵ်းပွင်ၵူၼ်းၼုမ်ႇ ဝႃႈလွင်ႈ ပၢႆးပိင်ႇၺႃႇႁိုဝ် ဝႃႈလွင်ႈပၢႆးမၢၵ်ႈမီးႁိုဝ်ၼႆႉ ဢဝ်ဝႃႈထႅင်ႈဢိတ်းမႃး ဢဝ်ဝႃႈဝၼ်းတၢင်းၼႃႈၵၼ်ၼၼ်ႉလႄႈ ဝၼ်းတၢင်းၼႃႈ ႁဝ်းၸၢင်ႈႁဵတ်းပၢင်ၽိုၵ်းၶွၼ်ႉပၼ် ၸိူင်ႉၼၼ်ၼႆႉ။ ႁူင်းႁဵၼ်းပရႁိတ ၵုင်းယွင်ႇၼႆႉ မီးၸဵင်ႇႁွင်ႇဝၼ်းဢွၵ်ႇ ဝဵင်းပၢင်လူင် ယၢၼ်ၵႆတင်းဝဵင်းပၢင်လူင် မွၵ်ႈ 2 လၵ်း တႄႇထူပိုၼ်ႉတီႈလိၼ် ႁဵတ်းသၢင်ႈမႃး ၼႂ်းပီ 2020။ ၼႂ်းဝၢင်းႁူင်းႁဵၼ်းၼႆႉ တေဢၼ်ၵေႃႇၵွင်းမူးသီႇႁူဝ် သူႇၼိုင်ႈ ႁူင်းတူၺ်းလိၵ်ႈသွင်ၸၼ်ႉ တိုၵ်းသွၼ်လိၵ်ႈၼိုင်ႈၸၼ်ႉသေတႃႉ ယၢမ်းလဵဝ်တႄႉ ယွၼ်ႉဝၢၼ်ႈမိူင်းဢမ်ႇၼိမ်သဝ်းၵေႃႈၽၢႆႇၼိုင်ႈ ယွၼ်ႉတၢင်းပဵၼ်ၽႄႈလမ်းၵေႃႈပႃးလႄႈ ဢမ်ႇပႆႇၸၢင်ႈၵေႃႇသၢင်ႈႁူင်းႁဵၼ်း တိုၵ်ႉလႆႈၵေႃႇၵွင်းမူးသီႇႁူဝ်ဝႆႉၵူၺ်း။ ဢၼ်ၶႂ်ႈတိုၵ်းသွၼ်း ၶႂ်ႈတိုၵ်းသွၼ်းႁႂ်ႈပိူၼ်ႈမႃးၸွႆႈႁဝ်းၼႆႉ တေဢမ်ႇၶႂ်ႈဝၢင်းၵႂႃႇၸိူင်ႉၼၼ်။ ဝႃႈၶႂ်ႈတိုၵ်းသွၼ်းႁႂ်ႈႁဝ်း မၼ်းၸင်ႇဝႃႈ တႆးႁဝ်းၵူႈၵေႃႉၼႃႇ ႁႂ်ႈႁဝ်းဢဝ်ၸႂ်သႂ်ႇလွင်ႈပၢႆးပိင်ႇၺႃႇၼႆႉ ႁႅင်းႁႅင်း။ ပေႃးဝႃႈႁဝ်း ဢမ်ႇဢဝ်ၸႂ်သႂ်ႇလွင်ႈပၢႆးပိင်ႇၺႃႇႁႅင်းႁႅင်းႁေ ၼႆႉ ထႅင်ႈဢိတ်းႁဝ်းၸၢင်ႈတူၵ်းလိုၼ်းပိူၼ်ႈ ႁဝ်းၸၢင်ႈတူၵ်းလိုၼ်းပိူၼ်ႈၼႃႇ။ ဢမ်ႇဝႃႈၵၢၼ်ၵူႈမဵဝ်းမဵဝ်း မၼ်းတေလႆႈလုၵ်ႉတီႈပၢႆးပိင်ႇၺႃႇမႃးမူတ်း။ ပၢႆးပိင်ႇၺႃႇၼၼ်ႉ ပဵၼ်ဢၼ်ၽိုၵ်းပၼ်ၵူၼ်းၼႃႇ ႁႂ်ႈၵႂႃႇႁဵတ်းၵၢၼ်ၵူႈမဵဝ်းၼၼ်ႉ။ ပေႃးႁဝ်းဢဝ်ၸႂ်သႂ်ႇလွင်ႈပၢႆးပိင်ႇၺႃႇ ႁဝ်းဝႃႈ ႁဝ်းၵေႃႈလီၼပ်ႉယမ်ၼႂ်းသႃႇသၼႃႇၵေႃႈယဝ်ႉဢႃႈ ၵူၺ်းၼႃႇဝႃႈ ႁဝ်းလူဝ်ႇဝူၼ်ႉဝႃႈ ပၢႆးပိင်ႇၺႃႇ ပေႃးၼၼ် တီႈဢၼ်ပိူၼ်ႈပူၵ်းပွင်ပၢႆးပိင်ႇၺႃႇၼႆႉ ၶႂ်ႈႁဝ်းၵႂႃႇၸွႆႈၵၼ်ၵူႈတီႈ။ ႁဝ်းမီးလုၵ်ႈမီးလၢၼ်ၵေႃႈ ယႃႇပေ ၸိူင်ႉဝႃႈ ႁဝ်းလူဝ်ႇၸီႉၼႄသဵၼ်ႈတၢင်းၶဝ် ပၢႆးပိင်ႇၺႃႇၼၼ်ႉ ႁဝ်းယႃႇပေၸီႉၼႄသဵၼ်ႈတၢင်းတၢင်ႇဢၼ်။ ပေႃးဝႃႈ ၸိူင်ႉႁဝ်းမီး မၢင်ၵေႃႉၵေႃႈမီး ပဵၼ်ၵူၼ်းၸၢင်ႈပဵၼ်သထေးလူင် မီးငိုၼ်းၼမ် ၵူၺ်းၼႃႇ သမ်ႉပေႃးၸိူင်ႉ ပေႃးၵမ်ႉထႅမ်လုၵ်ႈ လႆႈၶိုၼ်ႈ သွၼ်ႁဵၼ်းလီလီ ဢၼ်ၼႆႉၵေႃႈပဵၼ် မၼ်းပဵၼ်လွင်ႈ ႁဝ်းဢမ်ႇၶႂ်ႈပဵၼ်ၵၼ် ၶႂ်ႈႁဝ်းဢဝ်ၸႂ်သႂ်ႇမႃးလွင်ႈ မႃးၼႂ်းသင်ႇၶႃႇ မႃးၼႂ်းတၵႃႇၶဝ်ၼေႃႈ မႃးၼႂ်းယိင်းၼႂ်းၸၢႆး ပေႃးဝႃႈႁဝ်းလႆႈသွၼ်ပၢႆးပိင်ႇၺႃႇ လႆႈၶိုၼ်ႈပၢႆးပိင်ႇၺႃႇမႃးလီလီၼႆႉ ဝႃႈၸႂ်ႁဝ်းၵေႃႈတေပဵၼ်ထႅင်ႈမဵဝ်း လွင်ႈယုမ်ႇတူဝ်ႁဝ်းတေမီးမႃးၼၼ်ႉ လွင်ႈယုမ်ႇတူဝ်ႁဝ်း လွင်ႈဢၼ်ႁဝ်း ၵႂႃႇယုမ်ႇၵူၼ်းၵေႃႉၼိုင်ႈ ၵႂႃႇယုမ်ႇၵူၼ်းၸုမ်းၼိုင်ႈမဵဝ်းလဵဝ်ၼႆႉ မၼ်းလႆႈၸၢင်ႈႁႂ်ႈႁဝ်းမီးပၢႆးဝူၼ်ႉဢၼ်မႃး ၸၢင်ႈႁဵတ်းႁႂ်ႈပၢႆးဝူၼ်ႉလႅၵ်ႈလၢႆႈမႃး။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး လႆႈႁိမ်းၸမ် 2 လိူၼ် ၵူၼ်းမိူင်းၵေႃႈ တိုၵ်ႉသၢၼ်ၶတ်းၼႄၵၢင်ၸႂ်ယူႇၵူႈဝၼ်း။ ဢၼ်ၺႃးတီႉၺွပ်းမီး 2000 ပၢႆလႄႈ ဢၼ်ၺႃးသိုၵ်းယိုဝ်းတၢႆမီး 200 ပၢႆ။ ႁဵတ်းႁႂ်ႈၵၢၼ်ယူႇသဝ်းၵိၼ်သၢင်ႈ ၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်တူင်ႇဝူင်းၵူၼ်း ဢိၵ်ႇၵၢၼ်သႃႇသၼႃႇတင်းမူတ်း လႆႈၵိုတ်းယိုတ်းဝႆႉမူတ်းၼႆၶႃႈဢေႃႈ။ ၽွင်းၶၢဝ်းတပ်ႉသိုၵ်းမၢၼ်ႈသိမ်းဢႃႇၼႃႇ ၸတ်းႁဵတ်းဝၼ်းတပ်ႉသိုၵ်းမၢၼ်ႈ တပ်ႉမတေႃႇၼႆႉ ၶွပ်ႈတဵမ် 72 ပီယူႇၼၼ်ႉ ၵူၼ်းမိူင်းၼႂ်းၸိုင်ႈတႆးလၢႆဝဵင်း ဢွၵ်ႇၼႄၵၢင်ၸႂ်။ ငဝ်းလၢႆးၼႆႉၵေႃႈ ၸိူဝ်းလႃႈသဵဝ်ႈၼႆႉၵေႃႈ ႁၢဝ်ႈႁႅင်း ၶဝ်တိုၵ်ႉဢၢင်ႈ တုမ်ၵၼ်ၸိူင်ႉၼၼ်ၼႆႉၵေႃႈ ၶဝ်ယိုဝ်းၵမ်းလဵဝ်ၼႆႉၼႃႇ။ ဢေႃႈ တၢႆသီႇၵေႃႉၼႆႉ လွႆၵွင်ႈ တႆးၵွင်ႈ ၶၢင်ၵွင်ႈၼႆႉၼႃႇ ထႅင်ႈၵွင်ႈၼႆႉၵေႃႈ ပႆႇႁူႉ ထႅင်ႈၵွင်ႈပႆႇႁူႉၼႆႉ တေပဵၼ်ၵူၼ်းယိင်း ဢၼ်ၶဝ်ဢဝ်ၵႂႃႇၼၼ်ႉယဝ်ႉ ယိုဝ်းတၢႆယဝ်ႉ တၢႆယဝ်ႉၵေႃႈ ၶဝ်ဢဝ်ၵႂႃႇၼၼ်ႉၼႃႇ တူဝ်မၼ်း။ ၼႄၵၢင်ၸႂ်ၼႆႉ ၸဵမ်ၼႂ်းမိူင်းတႆးမိူင်းမၢၼ်ႈ ၵူၼ်းမိူင်းဢွၼ်ၵၼ်ဢွၵ်ႇၼွၵ်ႈႁိူၼ်း ၼႄၵၢင်ၸႂ်ၵူႈဝၼ်း။ ၼႂ်းမိူင်းတႆး မိူၼ်ၼင်ႇ ဝဵင်းလႃႈသဵဝ်ႈ၊ သီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ်၊ တူၼ်ႈတီး ၸိူဝ်းၼႆႉ။ ၼႂ်းဝၼ်းထီႉ 27 ၼႆႉ ၸုမ်းပလိၵ်ႈလႄႈ တပ်ႉသိုၵ်းမၢၼ်ႈ ယိုဝ်းတၢႆၵူၼ်းမိူင်း ႁူမ်ႈၵၼ် 114 ၵေႃႉ။ မိူၼ်ၼင်ႇ ဝဵင်းတူၼ်ႈတီး ၵျွၵ်ႉမႄးတႄႉ ပၢင်ၼႄၵၢင်ၸႂ် ယဝ်ႉတူဝ်ႈလီငၢမ်းၵႂႃႇသေတႃႉ ငဝ်းလၢႆးတီႈဝဵင်းလႃႈသဵဝ်ႈတႄႉ ၵူၼ်းၼုမ်ႇၺႃးယိုဝ်းတၢႆသီႇၵေႃႉ။ ပၢင်ၼႄၵၢင်ၸႂ်ၵူႈတီႈ ၺႃးၸုမ်းပလိၵ်ႈၸုမ်းသိုၵ်း ဢဝ်ၵွင်ႈယိုဝ်း ဢဝ်မၢၵ်ႇၵွၼ်းၸိူဝ်းၼႆႉ ယိုဝ်းသႂ်ႇၵူၼ်းၼႄၵၢင်ၸႂ်ၶဝ်လႄႈ ၸိူဝ်းမၢတ်ႇၸဵပ်းၵေႃႈ မီးၼပ်ႉလၢႆပၢၵ်ႇ။ သီႇပေႃႉၵေႃႈ ယိၼ်းဝႃႈယိုဝ်းၼႄၵေႃႈ သီႇပေႃႉလႄႈၵေႃႈ ၶဝ်ပႆႇၶိုၼ်ႈၼၼ်ႉၵေႃႈ တွၼ်ႈတီႈႁဝ်းၼႆႉ ယိုဝ်းၼႄ ၶဝ်ပွႆႇ ၵႃးလႃႈသဵဝ်ႈမႃးဢဝ် ၵႃးသိုၵ်းသွင်လမ်း မီးဢေႃႈ မီးဢေႃႈ။ ၵူႈဝၼ်းၼႆႉၵေႃႈ မိူဝ်ႈၼႆႉလႆႈဢွၵ်ႇ ၼႂ်းတူဝ်ၸိူဝ်းၼၼ်ႉ ၵူႈဝၼ်းၼႆႉ ၶီႇလူတ်ႉႁႂ်ႈၵေႃႈ ပၼ်ႇ ႁဵတ်းၵူႈဝၼ်းဢဝ်ဝႃႈ။ ၵဵတ်ႉပၢႆႉၵဵပ်းၶွၼ်ႇ ၼိူဝ်သဵၼ်ႈတၢင်းလူင် မူႇၸေႊ တႃႈလိူဝ်ႇၵေႃႈ လႆႈပိၵ်ႉဝႆႉၸူဝ်ႈၶၢဝ်းၼႆၶႃႈဢေႃႈ။ ဢေႃႈၶႃႈ တီႈၼွင်ၶဵဝ်ၵေႃႈ လႅပ်ႈႁႅင်းၶႃႈဢေႃႈ။ တေႃႈလဵဝ် ႁဝ်းၶႃႈလုၵ်ႉတီႈၵျွၵ်ႉမႄး တေမႃးတီႈ ၼႂ်းဝဵင်းၼွင်ၶဵဝ်ၼႆႉ ႁဝ်းၶႃႈမႃးၶမ်ႁိမ်းတူဝ်းၵဵတ်ႉ တႄႇပူၼ်ႉၵူၵ်းတိုၼ်းမႃးဢိတ်းၶႃႈဢေႃႈ။ ပိူၼ်ႈပၼ်ၶဝ်ႈၶႃႈ တေမီးသိုၵ်းမီးယႄးပႂ်ႉ ပၼ်ၶဝ်ႈဝဵင်းၼွင်ၶဵဝ်ၶႃႈ။ လႆႈငိၼ်းဝႃႈ ၼႂ်းဝဵင်းၼွင်ၶဵဝ်တႄႉၵေႃႈ ၶဝ်ဢဝ်ၵႅတ်ႉ မၢၵ်ႇၵွၼ်းၵႅတ်ႉ ဢၼ်ႁဵတ်းႁႂ်ႈတႃသႅပ်ႇၸိူဝ်းၼၼ်ႉႁေၵေႃႈ ယိုဝ်းၼႆၶႃႈဢေႃႈ။ ၼႂ်းဝဵင်းၼွင်ၶဵဝ်တႄႉၶႃႈ တေႃႈလဵဝ်တႄႉၵေႃႈ ႁဝ်းၶႃႈၵေႃႈ လႆႈမႃးပႂ်ႉတီႈ ႁိမ်းတူဝ်းၵဵတ်ႉ တၢင်းၶိုၼ်ႈၼွင်ၶဵဝ်ၼႆၶႃႈဢေႃႈ။ ထၢင်ႇတႄႉ တီႈၼွင်ၶဵဝ်တႄႉ လႅပ်ႈႁႅင်းတႄႉၶႃႈဢေႃႈ။ ဝၼ်းထီႉ 27 လိူၼ်မၢတ်ႉၶျ် ပီ 2021 ၼႆႉ ပဵၼ်ဝၼ်းတပ်ႉသိုၵ်းမၢၼ်ႈ 72 ပီတဵမ်။ ၾၢႆႇတပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၶၢႆႉဝၼ်းသေတႃႉ တီႈၼေႇပျီႇတေႃႇတႄႉ လႆႈႁၼ်ၽူႈၼမ်းတပ်ႉသိုၵ်းသိမ်းဢႃႇၼႃႇၶဝ် ၸတ်းႁဵတ်းပၢင်ၵႅဝ်ႈယူႇၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ၼႄႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။